မႂ်ႇသုင်ၶႃႈ ဝၼ်းၼႆႉၵေႃႈ မႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးထူပ်းၺႃးၵၼ် ၼႂ်းဝၼ်းထီႉ 3 ၶႃႈ လိူၼ်ထူၼ်ႈ 4 2025။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမၢၵ်ႇတႅၵ်ႇထႅင်ႈ 10 ၵမ်း တီႈဝဵင်းမိူင်းၵိုင် ၼႂ်းဢိူင်ႇပၢင်ႇၵေႇတူႉ လႄႈ ၸႄႈဝဵင်းမိူင်းၵိုင်ၶႃႈ ပီႈၼွင်ႉၶႃႈ။ မိူဝ်ႈဝႃးၼႆႉ ဝၼ်းထီႉ 2 ၶႃႈ ၽၢႆႇသိုဝ်ႇၶၢဝ်ႇ FB Info သိုဝ်ႇၶၢဝ်ႇၶွင်တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ဢွၵ်ႇမႃးတႅမ်ႈၽူတ်ႉတၢင်ႇၶၢဝ်ႇ ၵၢဝ်ႇၼႄတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လၢတ်ႈဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁၢင်ႈၵၢင်မၢၵ်ႇသႂ်ႇလူတ်ႉၵႃး ၵူၼ်းသိုၵ်းလႄႈ ပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင် ဢမ်ႇယွမ်း 10 ပွၵ်ႈ ဝႃႈၼႆ။ ၽၢႆႇတၢင်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ပႆႇတုမ်ႉတွပ်ႇၶိုၼ်း လၢတ်ႈဝႃႈ ယွၼ်ႉႁၼ်ထိုင်လွင်ႈၽွမ်ႉႁူမ်ႈ သွင်တပ်ႉသိုၵ်းတႆး ဢမ်ႇၶႂ်ႈပိုတ်ႇပၢင်တိုၵ်းတႆးတေႃႇတႆး ဝႃႈၼႆ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ လွင်ႈႁၢင်ႈၵၢင်မၢၵ်ႇ မိူဝ်ႈပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် ၸွင်ႇမၼ်းသမ်ႉၸႂ်ႈတႄႉႁႃႉ၊ ပိူင်ပဵၼ်တႄႉမၼ်းပဵၼ်ၸိူင်ႉႁိုဝ် ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ႁူႉယဝ်ႉၵေႃႈႁၼ်ၶႃႈ ပီႈၼွင်ႉၶႃႈ။ လွင်ႈဝႃႈ ၸွင်ႇမၼ်းသမ်ႉၸႂ်ႈ တပ်ႉသိုၵ်းၶူဝ်းလၢႆး ႁၢင်ႈၵၢင်မၢၵ်ႇသႂ်ႇၶဝ်တႄႉႁႃႉ။ ၵူၼ်းဢၼ်မေႃႁၢင်ႈၵၢင်မၢၵ်ႇလႄႈ မေႃႁဵတ်းမၢၵ်ႇၼၼ်ႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးလႄႈ ပီႈၼွင်ႉပွင်ၸုမိူင်းလူႉ ပီႈၼွင်ႉဝႃႉပၢင်သၢင်း ၵေႃႈဝူၼ်ႉဝႃႈႁဵတ်းလႆႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸၢင်ႈတေဢွၵ်ႇမႃး ၽူတ်ႉတႅမ်ႈတၢင်ႇၶၢဝ်ႇ ၵၢဝ်ႇၼႄ ၼင်ႇႁိုဝ်ပိူၼ်ႈတေႁၼ်ၽိတ်းႁၼ်ပိူင်ႈ ၼင်ႇႁိုဝ်ပေႃႈမႄႈၵူၼ်းမိူင်း ပေႃးတေၸၢၼ်ႈၸၢင်းလႄႈ ဢမ်ႇၶႂ်ႈၵမ်ႉထႅမ် တပ်ႉသိုၵ်းၶူဝ်းလၢႆး ၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ် လၢႆးသၢင်ႈၶွင် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၽွင်းယၢမ်းလူဝ်ႇလႆႈၸွႆႈထႅမ် ပီႈၼွင်ႉၵူၼ်းမိူင်းတႆးၶဝ် ၽွင်းယၢမ်းမိူဝ်ႈလဵဝ်ၵေႃႈ တေလႆႈႁၼ်ဝႃႈ ၽႅၼ်ႇလိၼ်ဝႆ မိူဝ်ႈပူၼ်ႉမႃးၼၼ်ႉ ပေႃႈမႄႈၵူၼ်းမိူင်း လူဝ်ႇတၢင်းၸွႆႈထႅမ် ဢမ်ႇဝႃႈတေပဵၼ်လွင်ႈငိုၼ်းတွင်းလႄႈ ႁႅင်းၸႂ်။ ၵူၺ်းတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇလႆႈသႂ်ႇၸႂ်လွင်ႈၼႆႉၶႃႈ ပီႈၼွင်ႉၶႃႈ။ လႆႈဢွၵ်ႇမႃး ၽူတ်ႉတႅမ်ႈတၢင်ႇၶၢဝ်ႇ ၵၢဝ်ႇၼႄတပ်ႉသိုၵ်းၶူဝ်းလၢႆး လၢတ်ႈဝႃႈ ႁၢင်ႈၵၢင်မၢၵ်ႇသႂ်ႇလူတ်ႉၵႃး တီႈၼႂ်းဢိူင်ႇပၢင်ႇၵေႇတူႉ လႄႈ ၸႄႈဝဵင်းမိူင်းၵိုင် မွၵ်ႈ 10 ပွၵ်ႈ ႁဵတ်းႁႂ်ႈၵူၼ်းသိုၵ်းၶွင် SSPP လႆႈႁပ်ႉမၢတ်ႇၸဵပ်း ဝႃႈၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ သွင်တပ်ႉသိုၵ်းတႆးႁဝ်းၶႃႈၼၼ်ႉ ဢမ်ႇလႆႈပိုတ်ႇပၢင်တိုၵ်းၸူးၵၼ်သေတႃႉၵူၺ်း ၽၢႆႇၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးလႄႈ ၽူႈၶၢၼ်ပၢၵ်ႇ ဢမ်ႇၼၼ် သွင်ပွၵ်ႉၶွင်ၸဝ်ႈသူႉထူင်လူမ်း မိူၼ်ၼင်ႇ ပီႈၸၢႆးတႆးဢွၼ်ႇမိူင်းလွႆၶေႃ ဢမ်ႇၼၼ် လိင်းဢွၼ်ႇမိူင်းလွႆၶေႃ ၵေႃႈလီၶႃႈ ပီႈၼွင်ႉၶႃႈ။ ၵႆႉဢွၵ်ႇမႃး လၢတ်ႈၶၢဝ်ႇ ၵၢဝ်ႇၼႄ မၢၵ်ႇတႅၵ်ႇတီႈလႂ် ၶဝ်ဢမ်ႇႁတ်းၼႄပိူၼ်ႈၶႃႈ ပီႈၼွင်ႉၶႃႈ။ ၼႄသႂ်ႇတပ်ႉသိုၵ်းၶူဝ်းလၢႆး RC လၢတ်ႈဝႃႈ ဢၼ်ၼႆႉပဵၼ် ၶူဝ်းလၢႆးႁၢင်ႈၵၢင်မၢၵ်ႇဢေႃႈ။ ပေႃးပိူၼ်ႈဢဝ်လူၼ်းၶဝ်ႈမႃးယမ်ႇၵေႃႈ လၢတ်ႈဝႃႈ ၶူဝ်းလၢႆးဢဝ်လူၼ်းၶဝ်ႈမႃးပွႆႇမၢၵ်ႇ ပဵၼ်ဝႆႉၸိူင်ႉၼႆၶႃႈ ပီႈၼွင်ႉၶႃႈ။ မၼ်းပဵၼ်ငဝ်းလၢႆး တီႈဝဵင်းလွၵ်ႉၸွၵ်ႉ မိူဝ်ႈပူၼ်ႉမႃး မီးလူၼ်းၶဝ်ႈမႃးယမ်ႇပွႆႇမၢၵ်ႇသႂ်ႇၶဝ် လႆႈလူႉလႆႈတၢႆ လႆႈႁၢႆၵႂႃႇ ၵေႃႈမႃးပိုၼ်ၽၢဝ်ႇ ၵၢဝ်ႇၼႄဝႃႈ တပ်ႉသိုၵ်းၶူဝ်းလၢႆး RC ပဵၼ်ၵူၼ်းဢဝ်လူၼ်းၶဝ်ႈမႃးယမ်ႇပွႆႇမၢၵ်ႇသႂ်ႇၶဝ် တီႈဝဵင်းလွၵ်ႉၸွၵ်ႉ။ ထိုင်မႃးမိူဝ်ႈၼႆႉ ႁွတ်ႈထိုင်တီႈဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင် ၵေႃႈဢွၵ်ႇမႃးပိုၼ်ၽၢဝ်ႇ ၵၢဝ်ႇၼႄတပ်ႉသိုၵ်းတႆးႁဝ်းၶႃႈထႅင်ႈၶႃႈ ပီႈၼွင်ႉၶႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈႁဵတ်းတီႈၶဝ် ပီႈၼွင်ႉလွႆႁႃႉ ၽႄႇၵူဝ်းၵၢင်ႉ ဢွၼ်ၵၼ်လိုပ်ႈလမ်း လိုပ်ႈလမ်းလႄႈ ၸွၵ်းတီႉၺွပ်း ၶိုၼ်ႈလူတ်ႉၶိုၼ်ႈၵႃး ဢမ်ႇႁတ်းဝႃႈသင်ၶႃႈ ပီႈၼွင်ႉၶႃႈ။ ၶၢဝ်ႇၵေႃႈဢမ်ႇႁတ်းတႅမ်ႈ ဢမ်ႇႁတ်းၽူတ်ႉတၢင်ႇၶၢဝ်ႇသင်။ ပေႃးပဵၼ်ၸၢဝ်းၶိူဝ်းပိူၼ်ႈတႄႉ ႁၢင်ႈၵူဝ်ဝႆႉၶႃႈ ပီႈၼွင်ႉၶႃႈ။ ဢမ်ႇႁတ်းလၢတ်ႈသင် သေၸိူဝ်ႉသေမဵဝ်း။ လွင်ႈဢၼ်ပိူၼ်ႈႁိပ်ႇဢဝ်မိူင်းသၼ်လွႆၸိုင်ႈတႆး ၵႂႃႇပဵၼ်ပွတ်းပဵၼ်တွၼ်ႈ TNLA ဢဝ်ၵႂႃႇပဵၼ် 12 ၸႄႈဝဵင်း သိုၵ်းၶၢင် KIA ၵေႃႈ ဢဝ်ၵႂႃႇလၢႆၸႄႈဝဵင်း၊ သိုၵ်းၶႄႇၵူဝ်းၵၢင်ႉၵေႃႈ ဢဝ်ၵႂႃႇဝႆႉလၢႆၸႄႈဝဵင်းၶႃႈ ႁူမ်ႈပႃး မိူင်းလူင်လႃႈသဵဝ်ႈ။ ဢမ်ႇႁတ်းလၢတ်ႈသင်ၶႃႈ ပီႈၼွင်ႉၶႃႈ၊ ၼႃႈတီႈသွၼ်ႉၵၼ်ၵေႃႈ ဢမ်ႇဝႃႈ ႁူဝ်ပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၵေႃႈ ဢမ်ႇဝႃႈၶႃႈ ပီႈၼွင်ႉၶႃႈ။ ၵူၺ်းပေႃးပဵၼ်တႆးတႄႉ ၶဝ်မေႃလၢတ်ႈၼႃႇၶႃႈ။ ႁူဝ်ပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇ၊ ႁူဝ်ပေႃႈမႄႈၵူၼ်းမိူင်း လႆႈႁၢပ်ႇသွင်မႃႇပႃးသွင်ၵၢၼ်းၵေႃႈဝႃႈ။ ၵမ်းၼႆႉတႄႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ တေလႆႈႁၼ်ဝႃႈ ပိူၼ်ႈႁုပ်ႈသိမ်းလႄႈ ၵုမ်းၵမ်ၵႂႃႇ ပေႃႈမႄႈၵူၼ်းမိူင်း ဢမ်ႇလႆႈႁၢပ်ႇလၢႆမႃႇပႃးလၢႆၵၢၼ်း ယဝ်ႉႁႃႉ။ ဝၼ်းမိူဝ်ႈၼႆႉ မိူင်းသၼ်လွႆ ၸိုင်ႈတႆး တူၵ်းယူႇၼႂ်းမိုဝ်းပိူၼ်ႈၵႂႃႇ ပဵၼ်ယွၼ်ႉၽႂ်၊ ပဵၼ်ယွၼ်ႉၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ်ၶႃႈ။ ယွၼ်ႉဢဝ်ပိူၼ်ႈမႃး ႁဵတ်းပီႈႁဵတ်းၼွင်ႉ ၶဝ်ႈဢွၵ်ႇမိူင်းသၼ်လွႆ ၸိုင်ႈတႆး ဢွၼ်ပိူၼ်ႈတိုပ်ႉလမ်းတႆး တပ်ႉသိုၵ်းတႆးႁဝ်းၶႃႈ ပေႃးလႆႈထွႆလႆႈထွၼ်ဢွၵ်ႇၼႂ်းပိုၼ်ႉတီႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ထိုင်ပွတ်းၸၢၼ်း။ ယိူင်းဢၢၼ်းလႄႈယိူင်းမၢႆၼၼ်ႉ လၢတ်ႈဝႃႈ ၶဝ်တေဢမ်ႇၶႂ်ႈႁႂ်ႈမီးသွင်တပ်ႉသိုၵ်းတႆး ယူႇၼႂ်းပိုၼ်ႉတီႈ။ ၵူၺ်းဝၼ်းမိူဝ်ႈၼႆႉ တပ်ႉသိုၵ်းတႆးဢမ်ႇလႆႈယူႇ ၶဝ်ၵေႃႈဢမ်ႇလႆႈယူႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေဢၢမ်းဝႆႉတႄႉ လၢႆးႁဵတ်းသၢင်ႈၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ်။ ယၢမ်းလဵဝ် တေလႆႈႁၼ်ဝႃႈ ငဝ်းလၢႆးတီႈဝဵင်းမိူင်းၵိုင် ၼိုင်ႈပၢင်ႇၵေႇတူႉၼၼ်ႉ ပေႃးမၢၵ်ႇၵႆႉတႅၵ်ႇၸိူင်ႉၼႆ ၶဝ်ၸၢင်ႈတီႉၺွပ်းၸွၵ်း ၵွၼ်းဢိူင်ႇႁႃႉ လုင်းၵၢင်ႉ လုင်းႁဵင် လုင်းၵၢင်ႉ ၽူႈၵႄႇ ၸၢင်ႈတီႉၺွပ်းၸွၵ်း ဢဝ်ၵႂႃႇပေႃႉထုပ်ႉ ၸႅတ်ႈထၢမ်ယၢင်ႈၾႆး မိူၼ်ၼင်ႇတီႈၸႄႈဝဵင်းႁူဝ်ပူင်း ဢဝ်ၵႂႃႇယၢင်ႈၾႆးၶႃႈ ပီႈၼွင်ႉၶႃႈ။ သဵင်ႁွင်ႉသဵင်ႁႆႈ ပေႃးဢူၼ်ပေႃးပၼ်းပေႃးၼၼ်ႉ ၵႂႃႇၼႂ်းထိူၼ်ႇၼႂ်းလွႆၼႂ်းပႃႇ။ ဝၼ်းမိူဝ်ႈၼႆႉၵေႃႈ လုင်းၵၢင်ႉ လုင်းႁဵင် ၸၢင်ႈတေၺႃးတီႉၺွပ်းၸွၵ်းၶႃႈ ယွၼ်ႉမၢၵ်ႇတႅၵ်ႇသႂ်ႇၶဝ် တီႈဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင် ႁဵတ်းႁႂ်ႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈမၢတ်ႇၸဵပ်းလၢႆၵေႃႉ။ လွင်ႈတၢင်းပိူင်ပဵၼ်တႄႉ ပဵၼ်ၸိူင်ႉႁိုဝ် ႁဝ်းၶႃႈပေႃးသိုပ်ႇတူၺ်း ဢဝ်လၢႆးၵႂႃႇၸွမ်းၵၼ်ထႅင်ႈၶႃႈ ပီႈၼွင်ႉၶႃႈ။ ၼႂ်းဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင် ၸုမ်းသိုၵ်းၵၼ်ယူႇၼႂ်းပိုၼ်ႉတီႈၼၼ်ႉ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ်ၵေႃႈယူႇ၊ ပီႈၼွင်ႉဝႃႉပၢင်သၢင်းၵေႃႈမီး၊ ၶူဝ်းၶဵဝ်ဝၢၼ်ႈႁႆးၵေႃႈပႃး၊ ၶူဝ်းလၢႆးၵေႃႈမီးမိူၼ်ၵၼ်ၶႃႈ ပီႈၼွင်ႉၶႃႈ။ သိုၵ်းလၢႆမူႇလၢႆၸုမ်း ၵွႆးဢမ်ႇႁတ်းပိုၼ်ၽၢဝ်ႇ ၵၢဝ်ႇၼႄၸၢဝ်းၶိူဝ်းပိူၼ်ႈ ၵၢဝ်ႇၼႄၸၢဝ်းၶိူဝ်းတူဝ်ၸဝ်ႈၵဝ်ႇ တပ်ႉသိုၵ်းတႆး ၶူဝ်းလၢႆးၵူၺ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ လွင်ႈပိုၼ်ၽၢဝ်ႇၵၢဝ်ႇၼႄၵၼ်ၼၼ်ႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းလႄႈ သင်ႇၶႃႇၸဝ်ႈ ဝၼ်းမိူဝ်ႈၼႆႉ ဢမ်ႇႁၼ်လီၸွမ်း လွင်ႈပိုၼ်ၽၢဝ်ႇၵၢဝ်ႇၼႄၵၼ်ၵႂႃႇၼႄၵၼ်မႃး ၵမ်းဝႃႈၸုမ်းၼၼ်ႉပိူၼ်ႈၼၼ် ၸုမ်းၼႆႉပိူၼ်ႈၼၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈထုၵ်ႇလီလႆႈၽွမ်ႉႁူမ်ႈၵၼ် လီလိူဝ်ႁဝ်းၶႃႈမႃးသႄႉၼႄၵၼ်ၵႂႃႇ သႄႉၼႄၵၼ်မႃး ဢမ်ႇလႆႈၼမ်ႉတွၼ်းၽွၼ်းလီသင် လီဢၢႆပိူၼ်ႈလၢႆလၢႆၵူၺ်းၶႃႈ ပီႈၼွင်ႉၶႃႈ။ လွင်ႈတႄႉႁဝ်းၶႃႈ ဝူတ်ႈသိူဝ်ႇႁႂ်ႈပိူၼ်ႈႁၼ်လင် ဝႃႈႁဝ်းၶႃႈဢမ်ႇထုၵ်ႇဢမ်ႇမႅၼ်ႈၵၼ် ၵမ်းၵေႃႈယိုဝ်းၵၼ်ၵႃႈၼႆႉ ၵမ်းၵေႃႈလူၼ်ႉယမ်ၵၼ်ၵႃႈၼႆႉ။ ႁဝ်းၶႃႈမႃးတူၺ်းၸုမ်းၸၢဝ်းၶိူဝ်းပိူၼ်ႈၼၼ်ႉ ပိူၼ်ႈဢမ်ႇလႆႈၸႅၵ်ႇ ဢမ်ႇလႆႈထႅၵ်ႇ ဢမ်ႇလႆႈၽႄဝႃႈၸုမ်းၼၼ်ႉၸုမ်းၼႆႉ ၶူဝ်းၶဵဝ်ၶူဝ်းလၢႆး ပွတ်းႁွင်ႇပွတ်းၸၢၼ်း ပိူၼ်ႈဢမ်ႇဝႃႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ထိုင်ၶၢဝ်းယၢမ်းတီႈပီႈၼွင်ႉတႆး လႄႈ တပ်ႉသိုၵ်းတႆး ထုၵ်ႇလီလႆႈၽွမ်ႉႁူမ်ႈၵၼ်ယဝ်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။